ပုၺ်ႇၺမ်ႇ သေႇ ပုရိသေႃး ၵယိရႃႇ ၵယိရႃႇၼင်ႇ ပုၼပုၼင်ႇ တမ်ႇႁိ သၼ်ႇထင်ႇ ၵယိရႃႇထ သုၶေႃး ပုၺ်ႇၺသ်ႉသ ဢုတ်ႉသယေႃး။ မိူဝ်ႈႁဝ်းမီးသုၼ်ႇမၢၼ် ၵႆႉႁဵတ်းၵၢၼ်လီၵုသူဝ်ႇ ပေႁႂ်ႈတူၵ်းလိုၼ်း မၼ်းတိုၼ်းပဵၼ်တၢင်းလီမင်ႇၵလႃႇ ဢွၼ်ႁဝ်းလႆႈသိူဝ်းသႃႇၵတ်းယဵၼ်။ ၼႂ်းပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈႁေႃးမႃး ၼႂ်းထမ်ႇမပထ မၢႆ 118 ဢဝ်လွင်ႈတၢင်း ဢၼ်ပဵၼ်ၼၢင်း ရႃႇၸတေႇဝတိတႃႇ ၼႆႉ ပဵၼ်လွင်ႈတၢင်းမၼ်းသေလႄႈ ႁေႃးၵႂႃႇ။ ၸပ်းပဵၼ်ဝွၵ်းလင်ႇၵႃႇ ၽၢႆႇပႃႇလိဝႆႉဝႃႈ ပုၺ်ႇၺၼ်ႇသေႇ ပုရိသေႃး ၵယိရႃႇ ၵယိရႃႇၼမ်ႇ ပုၼပုၼမ်ႇ ဝႃႈ ပေႃးဝႃႈမီးဢူဝ်းၵၢတ်ႇ သုၼ်ႇလီတိုဝ်ႉတၢင်း ပေႃးၼႆၸိုင် ၵၢၼ်လီၵုသူဝ်ႇၼႆႉ ၵႆႉႁဵတ်းတႃႉ ၼႆဝႃႈၼႃႇ။ တေလႆႈၵႆႉႁဵတ်းသင်ၵေႃႈ ၵႆႉႁဵတ်းၵၢၼ်လီၵုသူဝ်ႇ။ ပေႃးဝႃႈမီးသုၼ်ႇမၢၼ် လူဝ်ႇလႆႈႁဵတ်းၵုသူဝ်ႇ ၵုသူဝ်ႇသင်သေဢမ်ႇဝႃႈ မိူၼ်ၸိူင်ႉၼင်ႇ ပုၺ်ႇၺၵိရိယႃႇဝုတ်ႉထု 10 ပိူင် 10 ပႃးၼႆၵေႃႈ ၵမ်ႈဝႃႈၵေႃႈ ႁဝ်းလႆႈလဵပ်ႈႁဵၼ်းၵႂႃႇသေ လႆႈႁူႉလွင်ႈတၢင်းမၼ်း ႁဵတ်းသင်ၵေႃႈပဵၼ်ၵုသူဝ်ႇယဝ်ႉ။ ဢၼ်ႁဝ်းၼပ်ႉယမ်သြႃႇသမႃးၼႆႉၵူၺ်းၵေႃႈ မၼ်းပေႃးပဵၼ်ၵုသူဝ်ႇတၢင်းလီယဝ်ႉ။ ႁဝ်းၸင်ႇဝႃႈ ၵူႈပီၵူႈပီ ႁဝ်းလႆႈယူႇတႂ်ႈႁူမ်ႈငဝ်းသြႃႇသမႃး ၸဝ်ႈသြႃႇလူင်ႁဝ်း ၽတ်ႉထၼ်ႇတ ဢၵ်ႉၵသေႇၼ မႁႃႇထေႇ ဢၼ်ပဵၼ်မႁႃႇၼႃႇယၵလူင် ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၼႆႉၼႄႇ ႁဝ်းယူႇတႂ်ႈႁူမ်ႈငဝ်းသြႃႇသမႃးၼႆႉ ပဵၼ်ဢၼ်လီၵတ်းယဵၼ်သိူဝ်းသႃႇတႄႉယဝ်ႉ ဝႃႈၼႆဝႃႈ။ ယွၼ်ႉၼၼ်လႄႈ ၸင်ႇဝႃႈ ၸဝ်ႈသြႃႇလူင်ႁဝ်းၼႆႉ ပိၵ်ႉသမ်ႉဝႃႈ ဢႃႇယုယႂ်ႇမႃးယဝ်ႉၼႆသေတႃႉၵေႃႈ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေလႆႈပဵၼ်ၵုသူဝ်ႇ ၵမ်ႉထႅမ်ပဵၼ် ဢႃႇယုဝတ်ႉထၼၵုသူဝ်ႇၼႃႇ ႁဵတ်းၵၢၼ်လီၵုသူဝ်ႇ ပဵင်းၼင်ႇၸဝ်ႈသြႃႇႁဝ်းၶႂ်ႈပဵၼ်ၼႃႇ။ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၵေႃႈ ပီၼႆႉ လၢၵ်ႇလၢၵ်ႇလၢႆးလၢႆး ဢၼ်မႃးႁဵတ်းၵၢၼ်လီၵုသူဝ်ႇၼႆႉၵေႃႈ ၼမ်ၼႃႇၼႃႇ ၼမ်ၼႃႇ။ တီႈမိူင်းၽူင်းၼႆႉၵေႃႈ ႁဵတ်းဝႆႉၼမ်ဢိူဝ်ႈၼႃႇ။ မိူၼ်ၸိူင်ႉၼင်ႇ ၵွင်းမူး ဢႃႇယု 70 ပီၼႆႉ ႁဵတ်းဝႆႉထႃႈ လေႃႈ ၵမ်းၼႆႉသမ်ႉ သိုဝ်ႈတၢင်းၸိူဝ်းၼႆႉၵေႃႈ လၢၵ်ႇလၢၵ်ႇလၢႆးလၢႆး ပီၼႆႉႁဵတ်းမႃးၼႃႇ။ တၢင်းၶဝ်ႈမိူင်းၽူင်း လုၵ်ႉတီႈဝၢၼ်ႈပုင်ႇသေလႄႈ ၶဝ်ႈႁႂ်ႈပေႃးထိုင်ၵႂႃႇၼႂ်းမိူင်းၽူင်း တေႃႇပေႃးထိုင်ထၢတ်ႈတွၼ်းႁိူင်းၼၼ်ႉ ၶတ်းၸႂ်သိုဝ်ႈတၢင်းႁႂ်ႈပီၼႆႉ ဢၼ်ၼႆႉလၢၵ်ႇလၢၵ်ႇလၢႆးလၢႆး။ ၵမ်းၼႆႉ ႁဝ်းမႃးတူၺ်းၸိူင်ႉၼႆၼႆႉ ၵၢၼ်လီၵုသူဝ်ႇၼႆႉ မၼ်းပဵၼ် ၸိူင်ႉၼင်ႇ ဢၼ်ႁဝ်းလႆႈငိၼ်းမႃးထွမ်ႇမႃး ၼႂ်းလိၵ်ႈၼႂ်းလၢႆးၼၼ်ႉဝႃႈ ဢႃႇယု ဝၼ်ႇၼ သုၶ ပလႃႇ မၼ်းမီးၽွၼ်းလီၸိူင်ႉၼႆဢေႃႈ။ ဢႃႇယုယိုၼ်းယၢဝ်း တူဝ်ၵေႃႈလႆႈၵတ်းယဵၼ်သိူဝ်းသႃႇ ၸႂ်ၵေႃႈလႆႈၵတ်းယဵၼ်သိူဝ်းသႃႇ ႁၢင်ႈၽၢင်ၵေႃႈငၢမ်းလီ ႁႅင်းတူဝ်ႁႅင်းၸႂ်ၵေႃႈ ၶိုင်ၶမ်ႉမၼ်ႈၵိုၼ်းလီ။ ပေႃးမီးၵုသူဝ်ႇၼႆႉ မီးႁႅင်းၸႂ်ၼႃႇ။ ပေႃးမီးၵုသူဝ်ႇၼႆ ႁႅင်းၸႂ်ၼႆႉ မၼ်းတိုၼ်းႁႅင်းၼႃႇ။ ပေႃးဝႃႈမီးၵုသူဝ်ႇၼႆ ႁႅင်းၸႂ်ၼႆႉတူၵ်းဢႃႈ။ ႁဝ်းယူႇၼႂ်းလေႃးၵၼႆႉ လီလီၸႃႉၸႃႉ လွင်ႈလီဢိၵ်ႇလွင်ႈၸႃႉ လေႃးၵထမ်ႇတြႃးပႅတ်ႇပႃး ၽႂ်ၵေႃႈတိုၼ်းတေလႆႈထူပ်းၺႃး ႁင်းၽႂ်ႁင်းမၼ်းဢႃႈ။ ၸႂ်ႈၼႆဢမ်ႇၸႂ်ႈ။ ဢမ်ႇဝႃႈမုၼ်ၸဝ်ႈၵူၼ်းႁိူၼ်း လုၵ်ႈဢွၼ်ႇၵူၼ်းလူင် ၵူႈၵေႃႉၵေႃႉ ၼႂ်းၽဝၸၢတ်ႈပၢၼ်ဢွၼ်ႇႁဝ်း ၵူၼ်းၼိုင်ႈၵေႃႉၼႆႉ ၼႂ်းလေႃးၵထမ်ႇတြႃး လီလီၸႃႉၸႃႉၼႆႉ မၼ်းတိုၼ်းထူပ်းၺႃး ၵူႈၵေႃႉၵူႈၵူၼ်းဢႃႈ။ ပေႃးဝႃႈ ထိုင်ၶၢဝ်းယၢမ်းၼၼ်ႉမႃး မီးလွင်ႈတၢင်းယၢပ်ႇၽိုတ်ႇမႃး ပေႃးၼႆၸိုင်ၼႆ ၵေႃႉဢၼ်မီးႁႅင်းၸႂ် ၵေႃႉဢၼ်မီးႁႅင်းၵုသူဝ်ႇၼႆႉ သၢၵ်ႈသႃႇဢိူဝ်ႈၼႃႇ။ ယွၼ်ႉပိူဝ်ႈသင်ၼႆ ဢေႃႈ ၵဝ်လႆႈႁဵတ်းဝႆႉၵုသူဝ်ႇၼႆႉ မီးၸိူင်ႉၼင်ႇၼႆလူးၼႆ ႁႅင်းၵုသူဝ်ႇၼႆႉ မႃးၵမ်ႉၶိုၼ်ႈၼႃႇ။ ၸင်ႇဝႃႈ ႁႅင်းတူဝ်ႁႅင်းၸႂ် ၶိုင်ၶမ်ႉဢႃႈ ပေႃးမီးၵုသူဝ်ႇၼႆႉၼႃႇ။ ပတိၽႃႇၼဝႃႈ ၺၢၼ်ႇၵေႃႈလီဝႃႈ လွင်ႈၽွၼ်းလီမင်ႇၵလႃႇၸိူဝ်းၼႆႉ မၼ်းပဵၼ်ၽွၼ်းလီမင်ႇၵလႃႇ လႆႈသိုဝ်ႈၼႃႈတၼ်းတႃၵမ်းလဵဝ်ယဝ်ႉၼႆ။ ဢၼ်ႁဝ်းမႃးႁဵတ်းၵၢၼ်ၵုသူဝ်ႇတီႈၼႆႈၼႆႉ သမ်ႉၶိုၼ်းမႃးယုၵ်ႉယွင်ႈဝၼ်းၵိူတ်ႇ ၸဝ်ႈသြႃႇလူင်ႁဝ်းၼႆ ဢၼ်ႁဝ်းပေႉလႆႈလွင်ႈၵၢၼ်တႃႇၼၵေႃႈ ဢဝ်တႃႇၼသေလႄႈယုၵ်ႉယွင်ႈ ပႄႉလႆႈလွင်ႈၵႃႇယၵုသူဝ်ႇ မႃးႁဵတ်းဝေႇယႃႇဝိတ်ႉၸ ၸွႆႈထႅမ်ၼႆၵေႃႈ ႁဝ်းမႃးၸွႆႈထႅမ်ႁဵတ်းသၢင်ႈဢဝ်ၵုသူဝ်ႇမၼ်းယဝ်ႉ။ ၸိူင်ႉၼင်ႇၸဝ်ႈသြႃႇႁဝ်း ၶႂ်ႈႁႂ်ႈပဵၼ်ၵူၼ်းလီၵူၼ်းၵျႃႉၼႆၵေႃႈ ႁဝ်းၵေႃႈထွမ်ႇသူပ်းဢဝ်ၵႂၢမ်းႁေလႄႈ ယူႇၵႂႃႇ ႁႂ်ႈပေႃးမီးသိၼ်သီႇလ မၼ်ႈၵိုမ်းလီ။ ႁဝ်းမေႃၶဝ်ႈဢွၵ်ႇႁႃၵၼ် ပႂ်ႉပႃးၵၼ် လုမ်းလႃးၵၼ် ပႃးၵၼ်ၶိုၼ်ႈယႂ်ႇမႂ်ႇသုင်ၼႆ ၸိူဝ်းၼႆႉၵေႃႈ သမ်ႉပဵၼ်မဵတ်ႉတႃႇ ၽႃႇဝၼႃႇၵုသူဝ်ႇၼႆ ၸိူဝ်းၼႆႉ ပဵၼ်ၵုသူဝ်ႇ ဢၼ်ႁဝ်းႁဵတ်းသေလႄႈ ၵုသူဝ်ႇၸိူဝ်းၼႆႉ မၼ်းမႃးၵမ်ႉၵၼ် ၸွႆႈထႅမ်ၵၼ်မူတ်းမူတ်းယဝ်ႉ။ တီႈဢၼ်မီးၵုသူဝ်ႇၼႆႉ တိုၼ်းလႆႈၵတ်းယဵၼ်သိူဝ်းသႃႇၼႃႇ။ ထုင်ႉဢၼ်မီးၵုသူဝ်ႇ တီႈဢၼ်မီးၵုသူဝ်ႇၼၼ်ႉ လႆႈၵတ်းယဵၼ်သိူဝ်းသႃႇတႄႉယဝ်ႉၼႆ။ ၸင်ႇဝႃႈ ၵၢၼ်လီၵုသူဝ်ႇၼႆႉ ၽြႃးပဵၼ်ၸဝ်ႈဝႃႈ သုၶေႃး ပုၺ်ႇၺသ်သ ဢုၵ်ႉၸယေႃး ဝႃႈ မၼ်းပဵၼ်တိုၼ်းလၢင်း မၼ်းတိုၼ်းပဵၼ်တၢင်းၵတ်းယဵၼ်မင်ႇၵလႃႇ။ ၵၢၼ်လီၵုသူဝ်ႇၼႆႉ မၼ်းတိုၼ်းပဵၼ်ၽွၼ်းလီမင်ႇၵလႃႇ ႁႂ်ႈႁဝ်းသိူဝ်းသႃႇၵတ်းယဵၼ်တႄႉယဝ်ႉၼႆ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈမီးသုၼ်ႇမၢၼ်ပေႃးၼႆၸိုင် ၵၢၼ်ၵုသူဝ်ႇၼႆႉ လူဝ်ႇလႆႈၵႆႉႁဵတ်းဝႃႈၼႃႇ ဝႃႈၸိူင်ႉၼင်ႇၼႆ။ ႁဝ်းတေဢဝ်ဢၼ်ပိုၼ်း ဢၼ်ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ႁေႃးၼႂ်းထမ်ႇမပတဢတ်ႉထၵထႃႇၼႆႉသေလႄႈ လၢတ်ႈၼႄၵႂႃႇပွတ်းဢွၼ်ႇတွၼ်ႈၼိုင်ႈၼေႃႈ ႁႂ်ႈမၼ်းပေႃး တိုဝ်းပွင်ႇၸႂ်ၵႂႃႇ။ တၵႃႇႁဝ်းၶဝ် ၸိူဝ်းဢၼ်ယၢမ်ႈငိၼ်းၵေႃႈ တေယၢမ်ႈငိၼ်းၶွင်ၵဝ်ႇ၊ ၵူၺ်းၵႃႈ ယၢမ်ႈငိၼ်းသေတႃႉၵေႃႈၼႃႇ ငိၼ်းယဝ်ႉႁႂ်ႈလႅင်းပွင်ႇ ပၢၵ်ႈၼႄဝွင်ႇမိူင်းၽီ ဝႃႈၸိူင်ႉၼႆ။ ဢၼ်ပဵၼ်ပုၼ်ႈၽွၼ်း ထမ်ႇမၵထိၵ ၸိူဝ်းဢၼ်ႁေႃးထမ်းထမ်ႇမတြႃးၽြႃးပဵၼ်ၸဝ်ႈၼႆႉၼႆ ပေႃးဝႃႈ ၵေႃႉဢၼ်မႃးထွမ်ႇတြႃး ႁႂ်ႈပေႃးမီးၵႂႃႇၽွၼ်းလီ သိုဝ်ႈၼႃႈတၼ်းတႃ ႁႃႈပိူင်ႁႃႈပႃးၼႆၼႆ ဢသုတမ်ႇ သုၼႃႇတိ ဝႃႈ ၸိူဝ်းဢၼ်ၶဝ် တြႃးဢၼ်ၶဝ်ပႆႇယၢမ်ႈငိၼ်းၸိူဝ်းၼႆႉၵေႃႈ ႁႂ်ႈၶဝ်ပေႃးလႆႈငိၼ်းၵႂႃႇသေ ႁႂ်ႈပေႃးပဵၼ်သုတမယၺၢၼ်ႇ ႁႂ်ႈၶဝ်လႆႈၵျၢင်ႉၵမ်ပဵၼ်ၵူၼ်းလီၵူၼ်းၵျႃႉၵႂႃႇ။ ဢၼ်ၼႆႉဢၼ်ၼိုင်ႈ။ သုတမ်ႇ ပရိယေႃးထႃႇပေႇတိ ၸိူဝ်းဢၼ်ယၢမ်ႈငိၼ်းယဝ်ႉၼၼ်ႉၵေႃႈဝႃႈ ႁႂ်ႈမၼ်းပေႃးၸႅင်ႈလႅင်းၵႂႃႇ ၼႂ်းၸႂ်ၼႆႉ ယႃႇပေမီးလွင်ႈၶွင်ႉၶမ်ၸႂ်သင်သေ ၵင်ႇၶင်ႇ ဝိႁရတိ လွင်ႈထၢင်ႇထိူမ်ၸိူဝ်းၼၼ်ႉၵေႃႈ ယႃႇပေႁႂ်ႈမၼ်းမီးၼႃႇ။ ၸိတ်ႉတမ်ႇ ဢသပသိတ်ႉထတိ ယွၼ်ႉပိူဝ်ႈဝႃႈပဵၼ်ထမ်းသၸ်ႉၸႃႇ တြႃးဢၼ်ၽြႃးပဵၼ်ၸဝ်ႈႁေႃးလႄႈၼႆႉ ၽႂ်ထွမ်ႇၵေႃႈ မၼ်းတိုၼ်းပဵၼ်တြႃးဢၼ်ၸႅတ်ႈဢၼ်မၢၼ်ႇလႄႈ ၼႂ်းၸႂ်ၼႆႉ ၵတ်းယဵၼ်လူင်းၵႂႃႇ။ တြႃးၽြႃးပဵၼ်ၸဝ်ႈၼႆႉ ၸင်ႇဝႃႈမၼ်းမီးၵုၼ်းမုၼ် ဢႃႇတိၵလျႃႇၼ မၸ်ႉၸေႇၵလျႃႇၼ ပရိယေႃးသႃႇၼၵလျႃႇၼ လီငဝ်ႈတေႃႇပၢႆ လီၵူႈမဵဝ်းဢႃႈ။ ယွၼ်ႉၼၼ်လႄႈ ပေႃးတေလၢတ်ႈလွင်ႈပိုၼ်းဢပုမ်ႇမၼ်းတႄႉ မၼ်းမီးၼင်ႇၼႆဝႃႈ။ မိူဝ်ႈပွၵ်ႈၼိုင်ႈ မီးၼၢင်းယိင်းဢွၼ်ႇၵေႃႉၼိုင်ႈဢႃႈ ၵႂႃႇၵိၼ်ၸၢင်ႈပႂ်ႉၼႃးပိူၼ်ႈဝႃႈၼႃႇ၊ ၵႂႃႇၵိၼ်ၸၢင်ႈပႂ်ႉၼႃးပိူၼ်ႈသေ ပေႃးဝႃႈ ၶဝ်ႈမၢၵ်ႇပူင်းႁူင်းၵွၼ်ႈ ပေႃးမိူင်းႁဝ်းတႄႉ ပေႃးဝႃႈဢွၵ်ႇဝႃႇဢွၵ်ႇသႃယဝ်ႉ ၸမ်တေ ၽူၼ်ၵေႃႈၸမ်တေယူတ်းယဝ်ႉ ထိုင်ၶၢဝ်းပိူၼ်ႈႁဵတ်းၵထိင်ႇယဝ်ႉ ပေႃးၼႆ ပိူၼ်ႈတေလႆႈပၢတ်ႇၶဝ်ႈၼႃႇ။ ယဝ်ႉ မိူဝ်ႈၽွင်းၼၼ်ႉၼႆႉ လႆႈၵႂႃႇပႂ်ႉၼႃးၼႆႉၼႃႇ၊ ပေႃးဢမ်ႇၵႂႃႇပႂ်ႉ ပေႃးၼႆၸိုင်ၼႆ ၼႃးမၢင်တီႈၵေႃႈ ၼူၵ်ႉၼူဢွၼ်ႇၶဝ်မႃးၵိၼ်ၵႂႃႇႁိုဝ်သင်ႁိုဝ် ၸႃႉၵႃႈၸိူဝ်းၼႆႉ ႁႂ်ႈပေႃးလွတ်ႈၽေးလွတ်ႈၶဵၼ် ၼႆလႄႈ ၵႂႃႇပႂ်ႉၼႃးဝႃႈ။ ႁဵတ်းၼၼ် ၵႂႃႇပႂ်ႉၵူႈဝၼ်း ၵူႈဝၼ်း ၵႂႃႇပႂ်ႉၼႂ်းၼႃး မၼ်းၵေႃႈတူၺ်းမၢၵ်ႇၶဝ်ႈ မၢၵ်ႇၶဝ်ႈ မၼ်းၵွမ်ႉမၢဝ်းၼႃႇ ၼႂ်းတူင်ႈၼႃးၼၼ်ႉၼႃႇ။ ၶဝ်ႈၼႆႉ မၼ်းၵွမ်ႉမၢဝ်းလႄႈ ဢေႃႈ ဝူတ်ႈၸမ်တေလႆႈပၢတ်ႇယဝ်ႉၼႆ ၶဝ်ႈဢၼ်ၵွမ်ႉဢၼ်ႁၵ်းၸိူဝ်းၼၼ်ႉ မၼ်းၶိုၼ်းၵႂႃႇၵဵပ်းမႃး ၵႂႃႇၵဵပ်းမႃးႁေ သမ်ႉမႃးသင်လႃႇ ပေႃးၼႆၸိုင်ၼႆ မႃးၶူဝ်ႈၶဝ်ႈတႅၵ်ႇၼႃႇ၊ ၶူဝ်ႈႁဵတ်းၸိူင်ႉၼင်ႇၶဝ်ႈတႅၵ်ႇၼၼ်ႉၼႃႇ၊ မႃးၶူဝ်ႈႁဵတ်းပဵၼ်ၶဝ်ႈတႅၵ်ႇ ႁႂ်ႈၸွၵ်းသေလႄႈ ၵႂႃႇၵိၼ်လဵၼ်ႈၼႂ်းၼႃးၼၼ်ႉၼႃႇ။ ယဝ်ႉ လိူၵ်ႈဢမ်ႇလႄႇဝၼ်းၼိုင်ႈၼႆႉ သမ်ႉၸင်ႇတၵ်းမီး ၸဝ်ႈမႁႃႇၵတ်ႉသပ ရႁၼ်းတႃႇၸဝ်ႈမႁႃႇၵတ်ႉသပၼႃႇ။ ၼႂ်ၼႆႉၵေႃႈ ဢၼ်ႁဝ်းလွတ်ႈႁေႃး ပေႃးၸင်ႇၵသုၵ်ႈသၢမ်သုၵ်ႈၼၼ်ႉ ဢၼ်ၸဝ်ႈသိတ်ႉထိၵွၼ်းသႅင်ႁဝ်း ဝတ်ႉၸွမ်တွင်းမိူင်းပဵင်း ဢွၼ်ႁူဝ်ၼမ်းၼႃႈႁဝ်းသေလႄႈ သိုပ်ႇၸႃးတႃ ယုၵ်ႉယွင်ႈဝၼ်းၵိူတ်ႇၸဝ်ႈသြႃႇလူင်ႁဝ်း ႁႂ်ႈယူႇလီသုင်ဝၢၼ်သေၵမ်း၊ ယႃႇပေႁႂ်ႈလႆႈမီးၽေးမီးၶဵၼ် ႁႂ်ႈလႆႈၵတ်းလႆႈယဵၼ် ၵႃႈပဵၼ်ယေႃးၵႃႇ ဢမင်ႇၵလႃႇ တင်းမူတ်းတင်းသဵင်ႈၸိူဝ်းၼၼ်ႉ ဝိၼၢတ်ႈၵၢတ်ႈၵၢင်းၵႂႃႇသေၵမ်းၼႆ လွတ်ႈႁေႃးပေႃးၸင်ႇၵၢတ်ႈသုၵ်ႈၼၼ်ႉ ပႃးဝႆႉလွင်ႈၸဝ်ႈမႁႃႇၵတ်ႉသပ သုၵ်ႈၼိုင်ႈ။ ပဵၼ်မႁႃႇၵတ်ႉသပပႃးၼၼ်ႉ တူၼ်ၼၼ်ႉယဝ်ႉဝႃႈ ပဵၼ်ရႁၢၼ်းတႃႇလႄႈၼႆ ၶဝ်ၸဝ်ႈ ၸိူင်ႉၼင်ႇမိူဝ်ႈဝႃးႁဝ်းၶႆႈၼႄၵၼ်ၼၼ်ႉ ၶဝ်ႈၸၢမ်ႇၼိရေႃးထသမႃႇပတ်ႉ 7 ဝၼ်း ရႁၢၼ်းတႃႇၶဝ်ၸဝ်ႈၼႆႉၼႃႇ။ ပေႃးဝႃႈ ၶဝ်ၸဝ်ႈ ဢမ်ႇမီးၼႃႈၵၢၼ်တႃႇတေၵႂႃႇၽႄႈတိူၼ်းသႃႇသၼႃႇသင်ႇသွၼ်သတ်းတဝႃႇ ၵႂႃႇၶျွတ်ႈၽူတ်ႇဢဝ်သတ်းတဝႃႇ ပေႃးၼႆၸိုင်ၼႆ ၶဝ်ၸဝ်ႈယူႇၵတ်းၵတ်းယဵၼ်ယဵၼ် 7 ဝၼ်းၼႆ ပွင်ႇဝႃႈ ဢဝ်ၼိပ်ႉပၢၼ်ႇလိပ်း ဢၼ်ဝႃႈၼၼ်ႉၼႆႉၼႃႇ။ ၼႂ်းၶၢဝ်းတၢင်း 7 ဝၼ်းၼႆႉ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶၵိူတ်ႇပႃးမႃး ၵႃႈပဵၼ်တုၵ်ႉၶၼၼ်ႉ ႁႂ်ႈမၼ်းမွတ်ႇယဵၼ်ၵႂႃႇ ၼႂ်းၶၢဝ်းတၢင်း 7 ဝၼ်းၼႆႉ ဢထိတ်ႉထၢၼ်ႇတေ ၶဝ်ႈၸၢမ်ႇၼိရေႃးထသမႃႇပတ်ႉၵႂႃႇၼႆ ယူႇဝႆႉၼၼ်ႉ ၶဝ်ႈဢမ်ႇၵိၼ် ၼမ်ႉဢမ်ႇၵိၼ် ယူႇလႆႈ 7 ဝၼ်းဝႃႈၼႃႇ။ ယွၼ်ႉပိူဝ်ႈဝႃႈ 7 ဝၼ်းၼႆႉ တူဝ်ၵူၼ်းႁဝ်းၼႆႉၼႆႉ တၵ်းတေလႆႈၶိုၼ်း သပ်ႉပေႇသတ်ႉတႃႇ ဢႃႇႁႃႇရထိတိၵႃႇၼႆႉ ဢဝ်ၶဝ်ႈၼမ်ႉတၢင်းၵိၼ်ၼႆႉ လဵင်ႉပၼ်ၶိုၼ်း။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ လွင်ႈတွင်ႉမႆႈသႆႈလိူတ်ႇၼႆႉ မၼ်းတေတုၵ်ႉၶပူၼ်ႉၼႃႇဢလႃးသေ ဢမ်ႇယူႇလႆႈ။ ယဝ်ႉၵမ်းၼႆႉ ၽိူဝ်ႇဝႃႈမၼ်းၶဝ်ႈၸၢမ်ႇ ၼိရေႃးထသမႃႇပတ်ႉ 7 ဝၼ်းယဝ်ႉၼႆ ဢွၵ်ႇၼိရေႃးထသမႃႇပတ်ႉမႃးယဝ်ႉ တေၵႂႃႇတုင်းသွမ်းၼႆ တေၵႂႃႇႁႃလဵင်ႉၼဵင်ႈလဵင်ႉတွင်ႉ လုမ်းလႃးတူဝ်ၸဝ်ႈၵဝ်ႇၶိုၼ်းၼႆၼၼ်ႉၼႆ မိူဝ်ႈၼၼ်ႉၸိုၼ်ႈသႂ်ၼႃႇ။ ယဝ်ႉသမ်ႉၵႂႃႇတူၺ်း တေမီးၽႂ်ဢေႃႈ တေလႆႈၵႂႃႇယုၵ်ႉယွင်ႈၽႂ်ဢေႃႈၼႆ ၶဝ်ၸဝ်ႈလႆႈႁူတိပ်ႉတႃတိပ်ႉ တိပ်ႉပၸၵ်ႉၶု တိပ်ႉပသေႃးတ ၸိူင်ႉၼၼ်ၼေႃႈ။ ႁဵတ်းၼၼ်ႁေ ၵႂႃႇႁၼ်ၼၢင်းဢၼ်ပႂ်ႉတူင်ႈၼႃးၼႆႉဝႃႈၼႃႇ။ ဢေႃႈ ပေႃးၵႂႃႇယုၵ်ႉယွင်ႈမၼ်းတႄႉ မၼ်းၼၢင်းၼႆႉ တူၺ်းဢႃႇယုသင်ႇၶႃႇရမၼ်းၵေႃႈ ၸမ်တေသုတ်းၼႆဝႃႈ။ ၵုသူဝ်ႇမၼ်းလူးၼႆ တူၺ်းၵုသူဝ်ႇမၼ်းၼႆႉ ဢေႃႈ ပေႃးဝႃႈၵႂႃႇတုင်းသွမ်းတီႈမၼ်းတႄႉ မၼ်းတေဢဝ်ၶဝ်ႈတႅၵ်ႇၸိူဝ်းၼၼ်ႉသေလႄႈ လူႇတၢၼ်း ၸေႇတၼႃႇၸိူမ်ႈလီလူႇလီ ၵၢၼ်လီၵုသူဝ်ႇၼႆႉ တေပဵၼ်ၵၢၼ်လီယုၵ်ႉယွင်ႈ ႁႂ်ႈမၼ်းလႆႈၶိုၼ်ႈယႂ်ႇမႂ်ႇသုင်ၵႂႃႇၸၢတ်ႈၼႃႈ။ ႁၼ်ၼၼ်ႉၼႆဝႃႈ။ ႁဵတ်းၼႆလႄႈ ၸႂ်ႉၵႂႃႇ ၵႂႃႇတီႈတူင်ႈၼႃး တီႈဢၼ်ၼၢင်းပႂ်ႉတူင်ႈၼႃးၼၼ်ႉ ၵိၼ်ၸၢင်ႈပႂ်ႉတူင်ႈၼႃးပိူၼ်ႈၼၼ်ႉ ႁၼ်ၸဝ်ႈမႁႃႇၵတ်ႉသပ ၸႂ်ႉမႃးယဝ်ႉၼႆ ၸူမ်းၼႃႇ ၸေႇတၼႃႇႁႅင်းၼႃႇ သတ်ႉထႃႇသႂ်ၼႃႇ ၸင်ႇဢဝ်ၶဝ်ႈတႅၵ်ႇ ဢၼ်မၼ်းပႃးမႃးၼၼ်ႉၼႃႇ ၵႂႃႇလူႇၵႂႃႇလွင်း ၸဝ်ႈမႁႃႇၵတ်ႉသပသေလႄႈ သူးတွင်းဝႃႈ တြႃးဢၼ်ၸဝ်ႈၶဝ်ႁူႉႁၼ်ၼၼ်ႉ ဢၼ်တြႃးမၵ်ႉၽူဝ်ႇၺၢၼ်ႇ ပူၼ်ႉလႆႈတုၵ်ႉၶသမ်ႇသရႃႇၼၼ်ႉ ႁႂ်ႈၵဝ်ၶႃႈလႆႈႁူႉလႆႈႁၼ်သေၵမ်း သူးတွင်းၸိူင်ႉၼႆဝႃႈ။ ပေႃးဝႃႈၸိူင်ႉၼၼ်ၵေႃႈၼႆ ၸဝ်ႈမႁႃႇၵတ်ႉသပၵေႃႈ ပၼ်ၽွၼ်းမင်ႇၵလႃႇဝႃႈ ဢေႇဝံႇႁေႃးတု ၼင်ႇၵႃႈၵၢင်တွင်ႉႁွင်ႈသႆႈ ၶႂ်ႈလႆႈၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် မီးမင်ႇၵလႃႇၵုသူဝ်ႇၵႂႃႇ ဝၼ်းတႃႇမိူဝ်းၼႃႈ ပဵၼ်ပႃႇရမီႇ ပူၼ်ႉလွတ်ႈသမ်ႇသရႃႇဝတ်ႉတုၵ်ႉၶၼၼ်ႉ ႁႂ်ႈတဵမ်ထူၼ်ႈသေၵမ်း ဝႃႈၸိူင်ႉၼႆ။ ၸူမ်းၼႃႇဝႃႈၼႆၼႃႇ ၸူမ်းၼႃႇ။ ပေႃးဝႃႈၸဝ်ႈမႁႃႇၵတ်ႉသပ လူႇၶၢမ်ႇၶဝ်ႈတႅၵ်ႇမၼ်းႁေယဝ်ႉလႄႈ ၸႂ်ႉၵႂႃႇယဝ်ႉၼႆ မၼ်းၼၢင်းၼႆႉ ၸူမ်းဝႃႈၸူမ်း ယူႇၼႂ်းတူင်ႈၼႃးႁေ ၵျွၵ်ႉၵႂႃႇဝႅၼ်ၵႂႃႇ လႅၼ်ႈၸွမ်းတီႈၼႃး ဢၼ်ၼႆႉၼၼ်ႉၼႃႇ။ ယဝ်ႉၵမ်းၼႆႉ မႅၼ်ႈၽွင်းပိူၼ်ႈတေၸမ်ပၢတ်ႇၶဝ်ႈၼႆလႄႈၼႆ ၼႂ်းလွၵ်းၼႃးတီႈၼႃးၼၼ်ႉသမ်ႉ မီးငူးႁဝ်ႇတူဝ်ၼိုင်ႈဝႃႈ မၼ်းၵေႃႈႁႃသေႃႉ တီႈလွတ်ႈၽေးလွတ်ႈၶဵၼ်ၵေႃႈ သမ်ႉၵႂႃႇပၢႆႈတဵတ်ႇယူႇ မႅပ်ႈယူႇ မူၵ်းယူႇ တီႈႁိမ်းၸွၵ်ႉတီႈၼႃး ဝႃႈၼႆ။ ႁိူဝ်ႉ ၵမ်းၼႆႉ ၸူမ်းၼႃႇသေလႄႈ ၼၢင်းၼၼ်ႉ ႁွင်ႉၵျွၵ်ႉၵျွၵ်ႉဝႅၼ်ဝႅၼ် လႅၼ်ႈၵႂႃႇၼိူဝ်တီႈၼၼ်ႉသေ ပလၢတ်ႈတူၵ်း ၵႂႃႇၺႃးႁူဝ်ငူးႁဝ်ႇၼၼ်ႉသေ သၵ်းပၼ်မၼ်းဝႃႈၼႃႇၼႆ။ ႁဵတ်းၼၼ်ႁေ တၢႆၵႂႃႇဝႃႈ ၸၢတ်ႈၼၼ်ႉ။ ၽိူဝ်ႇတၢႆၵႂႃႇယဝ်ႉၼႆ ၵတ်ႉၵႃႈမီးၵၢၼ်လီၵုသူဝ်ႇၼႆလႃႈၼႆ ၵႂႃႇပဵၼ်ၼၢင်းၽီ ဢၼ်ၸိုဝ်ႈႁွင်ႉဝႃႈ လႃႇၸတေႇဝတိတႃႇ တီႈမိူင်းတႃႇဝတိင်ႇသႃႇ ၽိၵ်ႈမၢၼ်ႇႁၢင်ႈႁေႃၼႆႉ ၶႅမ်ႉၼႃႇ။ ႁဵတ်းၼႆသေ ဢေႃႈ ၵမ်းၼႆႉ မၼ်းတူၺ်းၶိုၼ်း ႁဵတ်းႁိုဝ်လႄႈ ၸေးၸိမ်ႇၶူဝ်းၶွင်ယတၼႃႇ ဢၼ်ပဵၼ်ယတၼႃႇမိူင်းၽီ တႃႇဝတိင်ႇသႃႇၼႆႉဝႃႈ ႁဵတ်းသင်လႄႈ မၼ်းလႆႈမႃးၸၢမ်ႇႁၢင်ႈႁေႃၸိူင်ႉၼၼ်ဢေႈ ၼႆ ၶိုၼ်းဢဝ်ႁူတိပ်ႉတႃတိပ်ႉ ၼၼ်ႉၼႃႇ ၸင်ႇဝႃႈ တိပ်ႉပၸၵ်ႉၶု တိပၸၵ်ႉၶုၼႆႉ မၢၵ်ႇတႃၶုၼ်ၽီတေဝတႃးၶဝ်ၼၼ်ႉ တူၺ်းၵႂႃႇ သမ်ႉၶိုၼ်းႁၼ်ၼႃႇ။ ဢေႃႈ ဢၵျွင်းဝႃႈ မီးၵုသူဝ်ႇ လႆႈလူႇလႆႈတၢၼ်း ၶဝ်ႈတႅၵ်ႇဢွၼ်ႇၼႃႇ လူႇတီႈၸဝ်ႈမႁႃႇၵတ်ႉသပသေလႄႈ ၽွၼ်းလီမၼ်းၼႆႉ လႆႈၵမ်းလဵဝ်လူင်ၼႆ။ ပေႃးဝႃႈတၢႆၵႂႃႇၸၢတ်ႈၼၼ်ႉၼေႃႈ ၵႂႃႇပေႃႇမိူင်းၽီ ၵႂႃႇလႆႈၽိၵ်းမၢၼ်ႇႁၢင်ႈႁေႃ ၶႅမ်ႉၶႅမ်ႉလႅပ်ႈလႅပ်ႈဝႃႈ ၵမ်းၼႆႉ ၸင်ႇဝႃႈ ဢေႃႈ ဢၼ်ၽိၵ်းမၢၼ်ႇႁၢင်ႈႁေႃ ရတၼႃႇသႅင်ၵႅဝ်ႈငိုၼ်းၶမ်း လႆႈမႃးၸမ်ၵူၺ်းတီႈၼႂ်းမိူင်းၽီၼႆႉ ၼႆဝႃႈ။ ယွၼ်ႉပိူဝ်ႈဝႃႈ ဢမ်ႇလူင်ဢမ်ႇလိုမ်း ႁဵတ်းၵၢၼ်ၵုသူဝ်ႇလႄႈပဵၼ်မႃး ၼႆဝႃႈၼႃႇ။ ၸင်ႇဝႃႈ ၵုသူဝ်ႇၼႆႉ မၼ်းပဵၼ်တိုၼ်းလၢင်း တႃႇတေလႆႈၵတ်းယဵၼ်သိူဝ်းသႃႇ ၽဝၸၢတ်ႈၼႆႉၸႃႉ ၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ် တေႃႇထိုင်ၼိပ်ႉပၢၼ်ႇၵတ်းယဵၼ်ယဝ်ႉၼႆ မၼ်းပွင်ႇၸႂ်ၸိူင်ႉၼၼ်ၼႃႇ။ ၸဵၼ်းၸႃးတူၺ်းလႃႈ ပေႃးဝႃႈတၵႃႇႁဝ်းၶဝ် ႁဵတ်းသူၼ်ႁဵတ်းၼႃးၵေႃႈလီ ၵႃႉဢွင်ႇၶၢႆမၢၼ်ႈၵေႃႈလီၼႆ မိူဝ်ႈၼၼ်ႉ ၸွင်ႇၸူမ်းႁိုဝ်။ ပေႃးၸူမ်းၼႆ ၸွင်ႇတေၶႂ်ႈႁဵတ်းထႅင်ႈ။ ၵူၼ်းၵႃႉၵူၼ်းၶၢႆၵေႃႈ တွၼ်ႈၼၼ်ႉၼႃႇ ပေႃးဝႃႈၵႃႉဢွင်ႇၶၢႆမၢၼ်ႈမႃးယဝ်ႉၼႆ ဢလူဝ်း မၼ်းလီယၢမ်ႈၼမ်ႁိုဝ်။ ၸိူင်ႉၼၼ်ၵေႃႈယဝ်ႉဝႃႈ ၵူၼ်းႁဵတ်းၵၢၼ်ၵုသူဝ်ႇၼႆႉၵေႃႈ ပေႃးဝႃႈလႆႈႁၼ်ၽွၼ်းလီမၼ်းယဝ်ႉ ပေႃးၼႆ ၼိုင်ႈႁဵတ်းၼိုင်ႈၶႂ်ႈႁဵတ်းဝႆႉ။ ၸင်ႇဝႃႈ ၵၢၼ်လီၵုသူဝ်ႇၼႆႉ ပေႃးဝႃႈမီးဢူဝ်းၵၢတ်ႇတိုဝ်ႉတၢင်း မီးသုၼ်ႇမၢၼ် ပေႃးၼႆၸိုင် ၶတ်းၸႂ်ႁဵတ်း ယႃႇပေႁႂ်ႈတူၵ်းလိုၼ်း။ ယွၼ်ႉပိူဝ်ႈမၼ်းပဵၼ်တိုၼ်းလၢင်း တၢင်းလီမင်ႇၵလႃႇ တႃႇလႆႈသိူဝ်းသႃႇၵတ်းယဵၼ် ၵူႈၸၢတ်ႈၸၢတ်ႈ ဝႃႈၸိူင်ႉၼႆ။ ပေႃးဝႃႈၼၼ်ၵေႃႈ ၼၢင်းရႃႇၸတေႇဝထိတႃႇၼႆႉ ၵႆႉႁဵတ်းၵၢၼ်ၵုသူဝ်ႇၼႃႇ။ ယဝ်ႉ ပေႃးဝႃႈၽႃႉပၢင်ႇမိူင်းလႅင်းမႃး ၸဝ်ႈမႁႃႇၵတ်ႉသပ ၵႂႃႇတုင်းသွမ်း ၼႂ်းဝၢၼ်ႈၼႂ်းသူၼ် ပေႃးၼႆၸိုင် တီႈၵၢၼ်ႇတီႈၵျွင်း တီႈၵျွင်းသင်ႇၶမ်း ၸဝ်ႈမႁႃႇၵတ်ႉသပယူႇၼၼ်ႉ ယူႇၵႃႈတီႈထမ်ႈဢၼ်ႁွင်ႉဝႃႈ ဝိပလိၼႆဝႃႇ။ ယဝ်ႉ ၼၢင်းၼႆႉ မႃးပတ်ႉပတ်ႉၽဵဝ်ႈၽဵဝ်ႈ ႁႂ်ႈပေႃးလိူမ်ႈလိူမ်ႈလႆလႆဝႃႈၼႆ။ ဝၼ်းၼိုင်ႈ ၸဝ်ႈမႁႃႇၵတ်ႉသပ ၶိုၼ်းပွၵ်ႈမႃး ႁိူဝ်ႉ ၽႂ်တၼ်းမႃးၽဵဝ်ႈၵႂႃႇၼႆ ၵျွင်းၼႆႉ လိူမ်ႈဝႃႈလိူမ်ႈၼႆ ၸင်ႇဝႃႈ ၵၢၼ်လီၵုသူဝ်ႇမင်ႇၵလႃႇၼႆႉ ဝေႇယႃႇဝိၸ်ႉၸၵေႃႈ ပဵၼ်ၵၢၼ်လီၵုသူဝ်ႇမျၢတ်ႈဢေႃႈၼႃႇ။ တၵႃႇႁဝ်းၶဝ် ၸိူဝ်းလႆႈႁဵတ်းဝေႇယႃႇဝိၸ်ႉၸ ႁိူဝ်ႉႁိူဝ်ႉမွႆႈမွႆႈ ၸိူဝ်းၼႆႉဝႃႈ ယႃႇပေၸႂ်လဵၵ်ႉ ၵုသူဝ်ႇမၼ်းယႂ်ႇတႄႉ။ ၼႂ်းပုင်ႇၺၵိရိယႃႇဝုတ်ႉထု 10 ပိူင် 10 ပႃးၼၼ်ႉ ပႃးလွင်ႈဝေႇယႃႇဝိၸ်ႉၸၵုသူဝ်ႇၼႆႉ ပိူင်ၼိုင်ႈဢေႃႈဝႃႈ။ ႁဵတ်းၼၼ်ၼႆ မႃးႁဵတ်းဝေႇယႃႇဝိၸ်ႉၸၵူႈဝၼ်းဢႃႈဝႃႈ။ ယဝ်ႉ ၵမ်းၼႆႉ ၸဝ်ႈမႁႃႇၵတ်ႉသပၼႆႉ ၸင်ႇဝႃႈ လူဝ်ႇလႆႈႁူႉလွင်ႈလူႉတၢင်းမၼ်းဢေႃႈႁေ ပဵၼ်ၽႂ်မႃးပတ်ႉမႃးၽဵဝ်ႈ ၼႂ်းဝၢင်းၵျွင်းၵေႃႈၼႆဝႃႈ။ ထႅင်ႈဝၼ်းၼႆႉ တုင်းသွမ်းယင်းၶိုၼ်းပွၵ်ႈမႃးႁၢမ်းၸဝ်ႉဝႃႈ။ မႃးႁၼ်ၼၢင်းၽီဢွၼ်ႇၼၼ်ႉ တိုၵ်ႉပတ်ႉပတ်ႉၽဵဝ်ႈၽဵဝ်ႈ ၼႂ်းဝၢင်းၵျွင်း ပဵၼ်ၽႂ်ၼႆ ထၢမ်ဢႃႈ။ ဢေႃႈ ၵဝ်ၶႃႈ မိူဝ်ႈၸၢတ်ႈၵွၼ်ႇၼႆႉ ပဵၼ်ၼၢင်းတုၵ်ႉၵတႃႇ ၵူၼ်းၽၢၼ်ဢွၼ်ႇ လႆႈၵိၼ်ၸၢင်ႈပႂ်ႉၼႃးပိူၼ်ႈသေ လႆႈလူႇတၢၼ်းၶဝ်ႈတႅၵ်ႇၸဝ်ႈႁဝ်းလႄႈ ၶႃႈလႆႈၵႂႃႇပဵၼ်ၼၢင်းၽီမိူင်းတႃႇဝတိင်ႇသႃႇ ၸိုဝ်ႈႁွင်ႉဝႃႈ ရႃႇၸတေႇဝထိတႃႇ မီးၽိၵ်ႈမၢၼ်ႇႁၢင်ႈႁေႃၶႅမ်ႉလႅပ်ႈလႄႈ ယွၼ်ႉပိူဝ်ႈၵၢၼ်လီၵုသူဝ်ႇ ၸဝ်ႈႁဝ်းမီးၵျေးၸူးၼိူဝ်ၶႃႈ ၼႆဝႃႈ။ ၼင်ႇႁိုဝ်တေပဵၼ်ၵုသူဝ်ႇၵႂႃႇ ၶိူဝ်းၶိူဝ်းယႂ်းယႂ်းၼၼ်ႉ ၼႆဝႃႈ။ မိူၼ်ၸိူင်ႉၼင်ႇ ၵူၼ်းႁဝ်းၵႃႉဢွင်ႇၶၢႆမၢၼ်ႇ ၼၼ်ႉၵေႃႈ ၵူၼ်းႁဝ်းႁဵတ်းမၢၵ်ႇၶဝ်ႈတဝ်ႈၼမ်ႉၼႆႉ ၼႂ်းသူၼ်ၼႂ်းၼႃးႁဝ်းၼၼ်ႉ ၶဝ်ႈဢွၵ်ႇလီၼႃႇ ၶွၼ်ႇမၼ်းလီၼႃႇ ပေႃးၼႆ မၼ်းၵေႃႈၵႆႉႁဵတ်းၼၼ်ႉၼႃႇ။ ၼႆလႄႈ မၼ်းၵေႃႈလႆႈမႃးႁဵတ်းၵုသူဝ်ႇဢေႃႈ ၼႆ။ ပေႃးၼႆ ၸဝ်ႈမႁႃႇၵတ်ႉသပသမ်ႉဝႃႈ ႁဵတ်းတႄႉ ဢမ်ႇပဵၼ်သင်ဝႃႈ ၵူၺ်းၵႃႈ ၼႂ်းလေႃးၵၼႆႉ ပိူၼ်ႈၸၢင်ႈပဵၼ်ဢၵုသူဝ်ႇယွၼ်ႉႁဝ်း။ ပိူၼ်ႈတေဝႃႈ ၸဝ်ႈမႁႃႇၵတ်ႉသပၼႆႉ ၶွင်ၵျွင်းမၼ်းတႄႉ လိူမ်ႈလႆၽႅဝ် မီးၼၢင်းၽီမႃးပတ်ႉပၼ် ႁဵတ်းဝေႇယႃႇဝိၸ်ႉၸပၼ်လႄႈ ပေႃးၼႆၼႆႉ မၼ်းဢမ်ႇသၢင်ႇထုၵ်ႇ။ ယွၼ်ႉပိူဝ်ႈၼၼ်လႄႈ ၼၢင်းဢိူၺ်း တင်ႈတႄႇမိူဝ်ႈၼႆႉၵႂႃႇ ယႃႇပေမႃးပတ်ႉမႃးၽဵဝ်ႈ ႁဝ်းမႃးၼႆဝႃႈ ၼႃႇ။ သမ်ႉႁၢမ်ႈဝႃႈ ႁၢမ်ႈယဝ်ႉ ၵမ်းၼႆႉ ဢလူဝ်း သုၼ်ႇလႆႈႁဵတ်းၵၢၼ်လီၵုသူဝ်ႇ ဢၼ်ဝႃႈၼႆႉ ဢၵျွင်းဝႃႈ တီႈလႂ်တီႈၼၼ်ႈၼေႃႈ ဢမ်ႇမီးသုၼ်ႇၵူႈတီႈ ဝႃႈတူၺ်းလူး ဝႃႈၼႆဝႃႈ။ ပေႃးဝႃႈမီးသုၼ်ႇမၢၼ်ႁဵတ်းၵၢၼ်ၵုသူဝ်ႇၼႆ ႁဵတ်းၵမ်းလဵဝ် ႁဵတ်းၵႆႉၵႆႉ ယႃႇပေႁႂ်ႈတူၵ်းလိုၼ်းဝႃႈ။ ပေႃးတူၵ်းလိုၼ်းၼႆ လီၵူဝ်သုမ်းတိုၼ်းလၢင်း ၼႆဝႃႈၼႃႇ။ ယွၼ်ႉပိူဝ်ႈဝႃႈ ၵုသူဝ်ႇၼႆႉ မၼ်းပဵၼ်မင်ႇၵလႃႇ တႃႇလႆႈသိူဝ်းသႃႇၵတ်းယဵၼ်။ ဝႃႈမိူဝ်ႈၼႆႉ တၵႃႇႁဝ်းၶဝ် လႆႈႁဵတ်းၵၢၼ်လီၵုသူဝ်ႇၼႆႉ ပုတ်းၸီးပုတ်းၸွတ်ႇဢၼ်ၼႆႉၼႃႇ ႁူမ်ႈၵၼ်ႁဵတ်း ႁူမ်ႈၵၼ်သၢင်ႈ မီးမဵတ်ႉတႃႇၼိူဝ်ၵၼ် ႁၵ်ႉၵၼ် ပႅင်းၵၼ်။ ၸိူဝ်းဢၼ်လႆႈမႃးၵၢပ်ႈသွမ်းၼႆၵေႃႈဝႃႈ ၶဝ်ၸဝ်ႈဢမ်ႇဝူၼ်ႉဝႃႈ မၼ်းဢမ်ႇၸႂ်ႈပွႆးႁဝ်း ၶဝ်ဝႃႈၼႆၼႃႇ။ ၸဵၼ်ႇၸႃႇတူၺ်းၼၼ်ႉၼႆႉ ၼမ်ႉၸႂ်ဢၼ်ၼႆႉ မၼ်းလီႁၵ်ႉဢႃႈ၊ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းသႅင်ႇသင်ၵဝ် တေဝႃႈၼႆၼႃႇ။ ဢၼ်ၼႆႉ ဢမ်ႇဝႃႈၸိူင်ႉၼႆၼႆ။ ဢေႃႈ ၸဝ်ႈသြႃႇႁဝ်း တေႁဵတ်းပွႆးဝၼ်းၵိူတ်ႇ ယုၵ်ႉယွင်ႈ ဢႃႇယုၸဝ်ႈသြႃႇႁဝ်း 86 ပီယဝ်ႉ ၼၼ်ႉၼႆႉ သမ်ႉတေယၢတ်ႇၼမ်ႉၵျွင်းၼႆ ပိူင်လူင်တႄႉ ၸဝ်ႈသြႃႇတႄႉ ၶႂ်ႈႁႂ်ႈႁဝ်းမီးၵုသူဝ်ႇလႄႈ ဢဝ်လွင်ႈတၢင်းၵုသူဝ်ႇ ႁဵတ်းၵၢၼ်ႁဵတ်းၵျွင်း ဢၼ်မၼ်းလူဝ်ႇယူႇၼႂ်းၵၢၼ်ၼႂ်းၵျွင်းၼႆႉသေလႄႈ ဢွၼ်ႁဵတ်းၵုသူဝ်ႇၼႃႇ။ ဢေႃႈ ၼႂ်းပွႆးယၢတ်ႇၼမ်ႉၵျွင်းႁဝ်းၼႆႉ ႁဝ်းၵေႃႈ ႁဝ်းလႆႈလူႇလႆႈတၢၼ်း လႄႈသွမ်းၼႆၵေႃႈ ပၼ်ပုတ်ႈၵၼ်ၼႃႇ။ ဢမ်ႇၸႂ်ႈလႄႈဝႃႈ ႁဝ်းတႄႉ ႁဝ်းဢမ်ႇၸႂ်ႈၸဝ်ႈတႃႇၼၵျွင်း ႁဝ်းဢမ်ႇၵႂႃႇလူႇၵႂႃႇတၢၼ်းဢဝ်ၼႆ ၸိူင်ႉၼႆ ၼမ်ႉၸႂ်ၼႆႉ ႁဝ်းဢမ်ႇမီး ၸွင်ႇမီး ပေႃးမီးၵေႃႈ ဢမ်ႇၵျႃႉၼႃႇ။ ယွၼ်ႉပိူဝ်ႈဢမ်ႇမီးၸႂ်ၼႆႉ မၼ်းမီးပဵၼ်မုတိတႃႇ မေႃႁူမ်ၸူမ်းၸွမ်းၵုသူဝ်ႇၵၼ်လႄႈ မီးမဵတ်ႉတႃႇၼိူဝ်ၵၼ်လႄႈ ႁဝ်းၵေႃႈ ၵႂႃႇထႅမ်ၸိူင်ႉၼၼ်ဢေႈ။ ပေႃးပိူၼ်ႈလူႇဢၼ်ၼႆႉ ႁဝ်းပဵၼ်ၼႆၼႆၵေႃႈ ႁဝ်းၵႂႃႇႁဵတ်းၸိူင်ႉၼႆဢေႈ။ မႃး ႁဝ်းၵႂႃႇႁဵတ်းၵုသူဝ်ႇ ႁဝ်းၵႂႃႇႁဵတ်းဝေႇယႃႇဝိတ်ႉၸ ႁဝ်းၵႂႃႇတူမ်ႈၵႂႃႇႁုင် ၸိူဝ်းဢၼ်ပဵၼ်တူမ်ႈပဵၼ်ႁုင်ၵေႃႈ ႁဝ်းၵႂႃႇလၢင်ႉ ၵႂႃႇၽဵဝ်ႈ ၵႂႃႇပတ်း ပဵၼ်ၵုသူဝ်ႇမိူၼ်ၵၼ်မူတ်း။ ၸင်ႇဝႃႈ ႁႂ်ႈလႆႈၵုသူဝ်ႇၽဵင်ႇပဵင်းၵၼ် ဝႃႈမၼ်းပဵၼ်ၼမ်ႉၸႂ်ဢၼ်ၼႆႉ။ ၸင်ႇဝႃႈ ၽြႃးပဵၼ်ၸဝ်ႈႁေႃး လွင်ႈဢၼ်ၼႆႉ ပေႃးဝႃႈ ၸဝ်ႈမႁႃႇၵတ်ႉသပ ဝႃႈၸိူင်ႉၼၼ်ယဝ်ႉၼႆ ၼၢင်းၽီၼႆႉ ၸင်ႇၵွႆႈဝႃႈ ဢေႃႈ ပေႃးမီးတိုဝ်ႉတၢင်းသုၼ်ႇမၢၼ်ပေႃးၼႆ ၵၢၼ်လီၼႆႉ လူဝ်ႇလႆႈၵႆႉၵႆႉႁဵတ်းတႄႉယဝ်ႉ ၼႆၼႆ ၽြႃးပဵၼ်ၸဝ်ႈၵေႃႈ ၸင်ႇယုၵ်ႉယွင်ႈ ၸင်ႇဝႃႈ ပုၺ်ႇၺၼ်ႇၸေႇ ပုရိသေႃး ၵယိရႃႇ ၵယိရႃႇၼံ ပုၼပုၼံ တမ်ႇမိ သၼ်ႇထံ ၵယိရႃႇထ သုၶေႃး ပုၺ်ႇၺသ်သ ဢုတ်ႉၸယေႃး ဝႃႈ မၼ်းပဵၼ်ဝွၵ်းဢွၼ်ႇသီႇၶၵ်ႉဝႆႉ။ ၼိုင်ႈၼႆႉဝႃႈၸိူင်ႉႁိုဝ်ၼႆ ပေႃးဝႃႈမီးသုၼ်ႇမၢၼ် ၵႆႉႁဵတ်းၵၢၼ်ၵုသူဝ်ႇ ပေႁႂ်ႈတူၵ်းလိုၼ်းၼႆဝႃႈ။ ၵယိရႃႇၼံ ပုၼပုၼံ ၵၢၼ်လီၵုသူဝ်ႇၼႆႉ ႁဵတ်းယဝ်ႉၼႆ ယႃႇပေဢိမ်ႇတိူၵ်ႈဝႃႈ ႁႂ်ႈၵမ်းၵမ်းႁဵတ်းဝႃႈ ႁႂ်ႈၵမ်းၵမ်းႁဵတ်း ၼင်ႇႁိုဝ်တေၵႆႉၵႆႉႁဵတ်းၼၼ်ႉၼႆဝႃႈ တမ်ႇမိ သၼ်ႇထံ ၵယိရႃႇထ တေလႆႈပူၵ်းပွင် မႄးၼမ်ႉၸႂ်ၸဝ်ႈၵဝ်ႇ ၸႂ်ဢၼ်ၶႂ်ႈႁဵတ်းၵုသူဝ်ႇၼၼ်ႉ ႁႂ်ႈပေႃးမီးသေသေဝႃႈၼႃႇ။ မၼ်းမိူၼ်ၸိူင်ႉၼင်ႇ ၼေႃႇလွင်းၽြႃးပဵၼ်ၸဝ်ႈ မိူဝ်ႈပဵၼ်ယသေႉဢၵိတ်ႉတိၼၼ်ႉ မၼ်းသူးတွင်းၸိူင်ႉၼႆ ဝႃႈၸိူင်ႉႁိုဝ်ၼႆ ႁႂ်ႈလႆႈလူႇလႆႈတၢၼ်းဝႃႈ။ မိူဝ်ႈလႆႈလူႇလႆႈတၢၼ်းၵေႃႈ ယႃႇပေႁႂ်ႈလႆႈၼႅင်ၸႂ်။ ၸႂ်ၶႂ်ႈလူႇၶႂ်ႈတၢၼ်းၵေႃႈ ႁႂ်ႈမီးသေသေၼႆဝႃႈ တူၺ်းလူး။ ၵႂၢမ်းၽၢႆႇမၢၼ်ႈဝႃႈ ပေး၍မကုန် လှူ၍မခံ ၼႆဝႃႈၼႃႇ။ ႁဝ်းလူႇယဝ်ႉ ႁဝ်းတၢၼ်းယဝ်ႉၼႆၵေႃႈ မၼ်းဢမ်ႇႁႅင်ႈဢမ်ႇႁိူတ်ႇဝႃႈ။ ပေႃးယင်းဝႃႈ ၼႂ်းၸႂ်ႁဝ်းၼႆႉ တိုၵ်ႉၶႂ်ႈလူႇၶႂ်ႈတၢၼ်း တိုၵ်ႉၶႂ်ႈႁဵတ်းၵုသူဝ်ႇ တိုၵ်ႉၶႂ်ႈၸွႆႈထႅမ် တိုၵ်ႉၶႂ်ႈႁဵတ်းၵုသူဝ်ႇ ၶိုဝ်းၶိုဝ်းယႂ်ႇယႂ်ႇ ပေႃးၼႆၸိုင် တႃႇၼတၢင်းလီၵုသူဝ်ႇႁဝ်းၼႆႉ ၸွင်ႇမၼ်းတေႁႅင်ႈလႆႈႁိုဝ်။ ဢမ်ႇႁႅင်ႈၵမ်းလဵဝ်ယဝ်ႉ။ မၼ်းတိုၼ်းဢမ်ႇႁႅင်ႈၼႃႇ။ ၸင်ႇဝႃႈ ဢၼ်တၢင်းသုတ်းၼႆႉ တေလႆႈမႄးၼမ်ႉၸႂ်ၸဝ်ႈၵဝ်ႇၼႆႉ ဢေႃႈ လႆႈႁဵတ်းၵုသူဝ်ႇယဝ်ႉၼႆ ၸူမ်းၸွမ်း ၼိုင်ႈၸူမ်းၼိုင်ႈၵႆႉႁဵတ်းၼႆႉ ၼိုင်ႈၸူမ်းၼိုင်ႈၵႆႉႁဵတ်း တေလႆႈမႄးၸႂ်ႁဝ်း ၸႂ်ဢၼ်ၶႂ်ႈႁဵတ်းၵုသူဝ်ႇၼႆႉ ႁႂ်ႈမၼ်းမီးယူႇ ၶိုဝ်းၶိုဝ်းယႂ်ႇယႂ်ႇ ယႃႇပေႁႂ်ႈမၼ်းႁႅင်ႈ။ ပေႃးဝႃႈ ၸႂ်ၶႂ်ႈႁဵတ်းၵုသူဝ်ႇ တိုၵ်ႉမီးယူႇတႄႉၼႆ ၵူၼ်းၵေႃႉၼႆႉ ၵုသူဝ်ႇၼႆႉ တိုၼ်းဢမ်ႇႁႅင်ႈဝႃႈ။ ယဝ်ႉ ပေႃးဝႃႈ ၵုသူဝ်ႇဢမ်ႇႁႅင်ႈ ပေႃးၼႆၸိုင် သုၶေႃး လႆႈၵတ်းယဵၼ်သိူဝ်းသႃႇယဝ်ႉ။ ပုၺ်ႇၺသ်သ ဢုတ်ႉၸယေႃး ဝႃႈ ၵုသူဝ်ႇၼႆႉ မၼ်းပဵၼ်တိုၼ်းလၢင်း တႃႇလႆႈသိူဝ်းသႃႇၵတ်းယဵၼ် ဝႃႈၼႃႇ။ ၸင်ႇဝႃႈ ၽွၼ်းလီၵုသူဝ်ႇမင်ႇၵလႃႇၼႆႉ မၼ်းမီးၸိူင်ႉၼင်ႇၼႆၼႆႉ ၼင်ႇႁိုဝ်တေဢမ်ႇလူင်ဢမ်ႇလိုမ်း တွင်းၵိုမ်းသေလႄႈ ၵႆႉႁဵတ်းၵုသူဝ်ႇၼၼ်ႉၼႆႉ ႁဝ်းၵေႃႈၸွမ်းၼင်ႇ ၶေႃႈသင်ႇသွၼ်ၽြႃးပဵၼ်ၸဝ်ႈ ႁေႃးဝႆႉၼႂ်းထမ်ႇမပတ တြႃးဢွၼ်ႇႁူဝ်ၼႆႉသေ ႁဝ်းဢွၼ်ၵၼ်ဝႃႈၸွမ်း။ မိူဝ်ႈႁဝ်းမီးသုၼ်ႇမၢၼ် ၵႆႉႁဵတ်း ၵၢၼ်ၵုသူဝ်ႇ ပေႁႂ်ႈတူၵ်းလိုၼ်း။ မၼ်းတိုၼ်းပဵၼ်တၢင်းလီမင်ႇၵလႃႇ ဢွၼ်ႁဝ်းလႆႈသိူဝ်းသႃႇၵတ်းယဵၼ်တႄႉယဝ်ႉ။ မိူဝ်ႈႁဝ်းမီးသုၼ်ႇမၢၼ် ၵႆႉႁဵတ်းၵၢၼ်လီၵုသူဝ်ႇ ပေႁႂ်ႈတူၵ်းလိုၼ်း။ မၼ်းတိုၼ်းပဵၼ်တၢင်းလီမင်ႇၵလႃႇ ႁႂ်ႈႁဝ်းသိူဝ်းသႃႇၵတ်းယဵၼ်တႄႉယဝ်ႉ။ မိူဝ်ႈႁဝ်းမီးသုၼ်ႇမၢၼ် ၵႆႉႁဵတ်းၵၢၼ်ၵုသူဝ်ႇ ပေႁႂ်ႈတူၵ်းလိုၼ်း။ မၼ်းတိုၼ်းပဵၼ်တၢင်းလီမင်ႇၵလႃႇ ႁႂ်ႈႁဝ်းလႆႈသိူဝ်းသႃႇၵတ်းယဵၼ်။ ၸင်ႇဝႃႈ ပေႃးဝႃႈမီးသုၼ်ႇမၢၼ် ပေႃးၼႆၸိုင်ၼႆ ၵၢၼ်လီၵုသူဝ်ႇၼႆႉ ႁႂ်ႈႁဵတ်းၵႂႃႇ ႁဵတ်းၵႂႃႇ ၵႆႉၵႆႉႁဵတ်း ပေႃးၼႆၸိုင်ၼႆ ၸိူင်ႉၼင်ႇ ၼႂ်းဢၽိထမ်ႇမႃႇ ႁေႃးဝႆႉဝႃႈ ၵုသလံ ဢၼဝိၸ်ႉၸ သုၶဝိပႃႇၵ လၵ်ႉၶၼံ။ ၵၢၼ်လီၵုသူဝ်ႇၼႆႉ မၼ်းလွတ်ႈတၢင်းၼႄး ယဝ်ႉၵေႃႈ မၼ်းသမ်ႉပဵၼ် တၢင်းလီ ဢၼ်ပၼ်ၽွၼ်းလီမင်ႇၵလႃႇ ၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ်ယဝ်ႉၼႆ ႁႂ်ႈႁဝ်းႁႃး တင်းမူတ်းတင်းသဵင်ႈ လႆႈယူႇႁူမ်ႈငဝ်း ၽြႃး တြႃး သင်ႇၶႃႇ ရတၼႃႇ သၢမ်ၸဝ်ႈလႄႈ ၵုင်ႇပေႃႈၵုင်ႇမႄႈ ၵုင်ႇသြႃႇသမႃး သေယဝ်ႉ ႁႂ်ႈလႆႈယူႇလီၵိၼ်ဝၢၼ် ယူႇသၢၼ်းၵိၼ်ပျေႃႇ ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ်ႇ သၢင်ႈတၢင်းယၢၼ်ၶိုၼ်ႈ ၵူႈၸဝ်ႉၼႂ်ဝၼ်းၶမ်ႈ ႁႂ်ႈလႆႈၵိၼ်လိူင်ႇလိူင်ႇ လူႇလိူင်ႇလိူင်ႇ ႁႂ်ႈလႆႈႁဵတ်းၵၢၼ်ထႃႇၼ ယႃႇပေႁႂ်ႈလႆႈႁိူတ်ႇလႆႈႁႅင်ႈသေယဝ်ႉလႄႈ ၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ် ႁႂ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ် တေႃႇၸူဝ်ႈသုတ်းပၢၼ် ၵူႈၵေႃႉၵူႈၵူၼ်း။ ၸဵမ်ၵေႃႉဢၼ်မီးတီႈၸမ်တီႈၵႆ ၸဵမ်ၵေႃႉဢၼ်မီးတီႈၼႂ်းမိူင်းၼွၵ်ႈမိူင်း ၸိူဝ်းဢၼ်မီးတီႈၵႆၸိူဝ်းၼၼ်ႉၵေႃႈ ႁႂ်ႈလႆႈၵုသူဝ်ႇၽဵင်ႇပဵင်းၵၼ်သေၵမ်းလူၺ်ႈတႃႉၼေႃႈ။